มองไปทางไหนก็มีแต่คน မီးတႄႉတွၵ်ႇမႆႉ။ ၼႂ်းဝၢင်းၵၢၼ်ဝၢင်းငၢၼ်း ဢဝ်မႃးလႄႇၶႃႈၼေႃႈ၊ ပိူၼ်ႈပိုတ်ႇမိူဝ်ႈဝႃးၶႃႈ။ สวยมากเลย ဢၼ်ၼႆႉ သူၼ်ၼႆႉ မႅၼ်ႈတႄႉ ဢၢႆႈၽူၵ်ႈတီႈမီးၵူႈမီးၾႅၼ်းၼႃႇ မီးၾႅၼ်းၼႃႇ။ ဢၢႆႈၽူၵ်ႈတီႈမီးၵူႈမီးၾႅၼ်းၼႃႇ ၽႃႇၾႅၼ်းမႃးလႄႇလႄႈၶႃႈၼေႃႈ၊ ၽႃႇၾႅၼ်းမႃးထၢႆႇရုပ်ႈ လူင်းၾဵတ်ႉလူင်းလၢႆး။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးလႄႇတီႈသူၼ်လူင်ၼူၵ်ႉၵဝ်ႈၶႃႈၼေႃႈ၊ သူၼ်လူင်ၼူၵ်ႉၵဝ်ႈ ပိူၼ်ႈပိုတ်ႇမိူဝ်ႈဝႃးၶႃႈၼေႃႈ၊ မိူဝ်ႈဝႃး မၼ်းတၼ်းမႃးလႄႇမိူဝ်ႈၼႆႉၶႃႈၼေႃႈ၊ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 ၶႃႈၼေႃႈ။ ၵၼ်ပေႃးဝႃႈ မၼ်းၸမ်တီႈႁဵတ်းၵၢၼ်ပီႈမိူင်းလႄႈ ပီႈမိူင်းဢွၼ်မႃးလႄႇ ဢွၼ်မႃးလႄႇ မႃးလဝ်ႈဢိတ်းၼိုင်ႈၶႃႈၼေႃႈ။ ၵူၺ်းၵေႃႈ သေ လႆႈတၢမ်းမႃးတီႈလင် လႆႈႁၼ်ဝႃႈ ႁၢင်ႈလီၸိူင်ႉႁိုဝ်ၼႆႉၼေႃႈ၊ ပိူၼ်ႈပိုတ်ႇမႂ်ႇၼႆႉ။ มองไปทางไหนก็มีแต่ดอกไม้ทั้งนั้นเลยจ้า มองไปจนสุดสายตา ก็ยังมีแต่หมอก มีแต่ดอกไม้เลย သူၼ်ႇမၢၵ်ႈမၼ်းတေမီးတႄႉ ၵႃႈလႅင်ႇ ၽမႃႉ ဢၼ်ပရမၢၼ်းၼႆႉ ၵူၼ်းထႆးမႃး 40% 40% 30% ၸိူဝ်းၼၼ်ႉပဵၼ်ၵူၼ်းၵႃႈလႅင်ႇ ၽမႃႉ ပရမၢၼ်းၼႆႉ။ ႁိူၺ်း ၸိူဝ်ႉၾႅၼ်းယဝ်ႉ။